တေပဵၼ်ၸိူင်ႉႁိုဝ် မိူဝ်ႈၶူးသွၼ်ယိင်းႁၢၼ် ၵတ်ႉၶႅၼ်ႇၼႂ်းတပ်ႉသိုၵ်း ယွၼ်းဢွၵ်ႇယၢၼ်တပ်ႉသေ ၵႂႃႇႁဵတ်းၶူးသွၼ်ၼႂ်းႁူင်းႁဵၼ်းဝၢၼ်ႈၼွၵ်ႈ။ မႂ်ႇသုင်ၶႃႈ ၶွင်ႇယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈ ၽူႈပၼ်ႁႅင်းလႄႈ တႆးၵေႃႉႁဝ်းၶဝ်ၵူႈၵေႃႉ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလဝ်ႈလၢတ်ႈလွင်ႈၸိူင်း ရတ်ႉသျႃးသီး ပီ 2019 ဢၼ်ဝႃႈၼၼ်ႉၶႃႈ။ ဢွၼ်တၢင်းသုတ်း ၶႃႈႁဝ်းယွၼ်းႁႅင်းၸႂ်ၵေႃႉၼိုင်ႈလႆႉ တႃႇပဵၼ်ႁႅင်းၸႂ်လီလီပၼ်ၵၼ်ၽွင်ႈၶႃႈ။ ၵီးထႃး ၶူးၽိုၵ်းသိုၵ်းႁၢၼ်ၵတ်ႉၶႅၼ်ႇ ၼႂ်းတပ်ႉသိုၵ်းမိူင်းဢိၼ်ႇတိယ။ မၼ်းၼၢင်းပဵၼ်ၶႂၼ်ႁႅင်းၸႂ်လီလီတႃႇၵူႈၵေႃႉ။ ၽိူဝ်ႇထိုင်မႃးဝၼ်းၼိုင်ႈ ယူႇယူႇ မၼ်းၼၢင်းၵေႃႈလႆႈတႅပ်းတတ်းသဵၼ်ႈၸႂ် ဢွၵ်ႇယၢၼ်တပ်ႉသိုၵ်း ထိုင်တီႈႁဵတ်းႁႂ်ႈၵူႈၵေႃႉ ပေႃးတူၵ်းၸႂ်လႄႈဢၢမ်းလူင်ၵႂႃႇ လႄႈၵူႈၵေႃႉၵေႃႈၶႂ်ႈႁူႉဝႃႈ သိုၵ်းႁၢၼ်ၵတ်ႉၶႅၼ်ႇလႄႈ မီးဢၼႃႇၵၢတ်ႈတီႈလီ မိူၼ်ၸိူင်ႉၼင်ႇမၼ်းၼၢင်းၼႆႉ ယွၼ်ႉသင်လႄႈၶႂ်ႈဢွၵ်ႇယၢၼ်တပ်ႉသိုၵ်းၵႂႃႇၼႆ ၽႂ်မၼ်းယူႇ။ မိူဝ်ႈၽူႈၵွၼ်းတပ်ႉထၢမ်ထိုင်လွင်ႈတၢင်း မၼ်းၼၢင်းၵေႃႈၸင်ႇတွပ်ႇဝႃႈ ၶႃႈတေၵႂႃႇႁဵတ်းၶူးသွၼ်ၼႂ်းႁူင်းႁဵၼ်း ဝႃႈၼႆ။ လႄႈတႅၼ်းတီႈမၼ်းၼၢင်းတေလိူၵ်ႈၵႂႃႇႁဵတ်းၶူးသွၼ်ၼႂ်းႁူင်းႁဵၼ်းၸၼ်ႉသုင်တီႈၼႂ်းဝဵင်း မၼ်းၼၢင်းသမ်ႉလိူၵ်ႈၵႂႃႇပဵၼ်ၶူးသွၼ်တီႈဝၢၼ်ႈၼွၵ်ႈ ဢၼ်ႁၢင်ႇၵႆဝဵင်း။ ၼႂ်းၵႄႈၵၢင်ၽွင်းဢွၵ်ႇၶၢဝ်းတၢင်းမႃးၼၼ်ႉ မိူဝ်ႈၵူႈၵေႃႉလႆႈႁူႉဝႃႈ မၼ်းၼၢင်းတေမႃးပဵၼ်ၶူးသွၼ်တီႈႁူင်းႁဵၼ်းၼႂ်းဝၢၼ်ႈၶဝ်ၼႆၼၼ်ႉ ၵူႈၵေႃႉၵေႃႈပဵၼ်ဢၼ်လီဢၢမ်းၵႂႃႇတႄႉတႄႉ။ ၵူၼ်းႁေႃႈလူတ်ႉသၢမ်လေႃႉၼႆၵေႃႈ လႆႈလၢတ်ႈၼႄၵီးထႃးဝႃႈ မိူဝ်ႈလဵဝ်တီႈၼၼ်ႈဢမ်ႇၸႂ်ႈႁူင်းႁဵၼ်း မၼ်းၵူၺ်းပဵၼ်မိူၼ်ၵၢတ်ႇ တီႈမီးလွင်ႈသုၵ်ႉယုင်ႈ ဢူၼ်ဢၢၼ်မေႃးမႄးလႄႈ မူၺ်ႇဢၢင်ႈၵႂႃႇသဵင်ႈ။ မၢင်ပွၵ်ႈမၢင်လႂ် မိူဝ်ႈလုၵ်ႈဢွၼ်ႇၶဝ်ၽိတ်းမေႃးၵၼ် ဢၼ်ၵဵဝ်ႇလူၺ်ႈၸၼ်ႉထၢၼ်ႈၵူၼ်း ၶူးၸိူဝ်းၼၼ်ႉၼႆၵေႃႈ ႁဵတ်းမိူၼ်ပဵၼ်ၵူၼ်းႁူၼူၵ်ႇတႃမွတ်ႇသေ ဢမ်ႇတွၼ်ႉၵႄႈလိတ်ႈပၼ်ႁႃၸိူဝ်းၼႆႉမႃးသေပွၵ်ႈ။ မၢင်ၽဝ်ႇ လွင်ႈတၢင်းလႆႈၽိတ်းမေႃးၵၼ်ၼၼ်ႉ ယင်းပဵၼ်ယွၼ်ႉလူၺ်ႈၶူးၸိူဝ်းၼၼ်ႉၵေႃႈမီး ဝႃႈၼႆ။ မိူဝ်ႈၵီးထႃးဢွၵ်ႇၶၢဝ်းတၢင်းမႃးႁွတ်ႈထိုင်ႁူင်းႁဵၼ်း တီႈႁၢၼ်ႉၶၢႆၶူဝ်းၼႃႈႁူင်းႁဵၼ်းၼၼ်ႉ မၼ်းၼၢင်းလႆႈႁၼ်ၶဝ်ၶၢႆလႅၼ်းယႃႈပၼ်ၸိူဝ်းလုၵ်ႈႁဵၼ်းၶဝ် ၼင်ႇဢမ်ႇမီးလွင်ႈၵူဝ်ႁႄသင်။ ၵျွင်းႁူင်းႁဵၼ်းၼႆၵေႃႈ လူႉလႅဝ်ပင်းၵႂႃႇတင်းၼမ် ယွၼ်ႉဢမ်ႇမီးၽႂ်လုမ်းလႃးဢဝ်ၸႂ်သႂ်ႇ ၸဵမ်ဢဝ်လုၵ်ႈႁဵၼ်းလႄႈ ၽူႈမီးပုၼ်ႈၽွၼ်းၶဝ်ယဝ်ႉ။ လွင်ႈယဵၼ်ႇငႄႈ လွင်ႈမီးၸီးၵၢၼ်းပွၵ်ႉပိူင်ၶွင်လုၵ်ႈဢွၼ်ႇၶဝ်ၼႆၵေႃႈ ဢမ်ႇႁၼ်မီးသေဢိတ်း။ ၵွပ်ႈပိူဝ်ႈဢမ်ႇမီးၶူးသွၼ်ၵေႃႉလႂ်မႃးၵုမ်းထိင်းလုမ်းလႃး ၶူးမၢင်ၸိူဝ်းၶဝ်ၼႆၵေႃႈ ၵုမ်ႇၼင်ႈသေဢုပ်ႇလၢတ်ႈတေႃႇၵၼ် ပေႃးပဵၼ်ဝိူင်းဝႆႉ။ ၶူးမၢင်ၸိူဝ်းၵေႃႈ ၵုမ်ႇတူၺ်းၸိူင်းတူၺ်းငဝ်းတူင်ႉၵူၺ်း။ တင်းတင်းတီႈပဵၼ်ၶၢဝ်းယၢမ်းဢၼ်လူဝ်ႇလႆႈသွၼ်လိၵ်ႈပၼ်လုၵ်ႈႁဵၼ်း။ ဢၼ်လိူဝ်သေၼၼ်ႉတႄႉ ၵၢၼ်တီႈပွႆႇၽႃႈပုၼ်ႈၽွၼ်းလွင်ႈပဵၼ်ၶူးသေ ဢွၵ်ႇၵႂႃႇႁဵတ်းၵၢၼ်ႁဵတ်းလွင်ႈသုၼ်ႇတူဝ်တၢင်းၼွၵ်ႈပႅတ်ႈ။ မၢင်ပွၵ်ႈမၢင်လႂ် ၶူးၸိူဝ်းၼၼ်ႉ ယင်းလႆႈၶၢၼ်းႁႂ်ႈလုၵ်ႈႁဵၼ်း ဢွၵ်ႇၵႂႃႇႁဵတ်းၵၢၼ်ပၼ်ၶဝ်ထႅင်ႈလူးၵွၼ်ႇ။ ၶဝ်လႆႈႁႃၵိၼ်ၸွမ်းလွင်ႈလူႉသုမ်းတၢင်းၵၢၼ်ႁဵၼ်းႁူႉ ၶဝ်ဢမ်ႇတွၼ်ႉမီးလွင်ႈလီၵူဝ်လီဢၢႆသင်။ မိူဝ်ႈၽွင်းၵီးထႃးတိုၵ်ႉပႆလဵပ်ႈတူၺ်းၸွမ်းၼႂ်းႁူင်းႁဵၼ်းယူႇၼၼ်ႉ ၸင်ႇမီးၵူၼ်းဝၢၼ်ႈဢၼ်ပဵၼ်လီဢေးလူၵေႃႉၼိုင်ႈ မႃးတုၵ်းယွၼ်းႁႂ်ႈမၼ်းၼၢင်းဢွၼ်ၶဝ်ၵႂႃႇ တႃႇတေယွၼ်းၶဝ်ႈႁဵၼ်း။ ၵူၺ်းၵႃႈ မိူဝ်ႈၵီးထႃးၶဝ်ႈၵႂႃႇယွၼ်းမႂ်ၾွမ်ႇလူၺ်ႈလွင်ႈယဵၼ်ႇငႄႈ ၸဝ်ႈၼႃႈတီႈၶဝ်သမ်ႉဢမ်ႇမီးလွင်ႈၼပ်ႉယမ်သင် ၵုမ်ႇလဵၼ်ႈၾူၼ်းယူႇ လႄႈယင်းလိုပ်ႈၶဝ်ဢွၵ်ႇၵႂႃႇတၢင်းၼွၵ်ႈသေ ႁႂ်ႈၶဝ်ပႂ်ႉၶူးယႂ်ႇပွၵ်ႈမႃးၵွၼ်ႇ ဝႃႈၼႆ။ ၶဝ်ပႂ်ႉယူႇတင်းႁိုင် ထိုင်ၶိင်ႇၶၢဝ်းယၢမ်းၼႆႉယဝ်ႉၵေႃႈ ပႆႇမႃးႁဵတ်းၵၢၼ် ၵုမ်ႇၵႂႃႇႁဵတ်းၵၢၼ်သုၼ်ႇတူဝ်ယူႇတၢင်းၼွၵ်ႈၵူၺ်း။ မိူဝ်ႈၶဝ်ၶဝ်ႈမႃးထိုင် ၶဝ်ၵေႃႈယွၼ်းၵႃႈၶဝ်ႈႁဵၼ်းၼမ်ႁႅင်းပူၼ်ႉတီႈၼႃႇ။ ၵီးထႃးႁူႉယူႇဝႃႈ ၶူးယႂ်ႇၵေႃႉၼႆႉ ၶဝ်လႅၼ်ၵိၼ်လၵ်ႉၵိၼ်ငိုၼ်းၼႂ်းလူင်သေဢမ်ႇၵႃး မၢပ်ႇၵိၼ်ပႃးၵူၼ်းဝၢၼ်ႈထႅင်ႈလူးၵွၼ်ႇ။ ၵီးထႃးၸင်ႇလႆႈလၢတ်ႈသင်ႇသွၼ်ပၼ်ၶဝ် လူၺ်ႈတီႈဢမ်ႇမီးလွင်ႈၵူဝ်ႁႄသင်။ ၵွပ်ႈပိူဝ်ႈဝႃႈလွင်ႈတႄႉယဝ်ႉ ၵီးထႃးၼႆႉ မၼ်းၼၢင်းမႃးႁဵတ်းၵၢၼ်တီႈၼႆႈ ၼႂ်းပုၼ်ႈၽွၼ်းပဵၼ်ၶူးယႂ်ႇသုတ်းၼႂ်းႁူင်းႁဵၼ်း။ သိုပ်ႇသေၼၼ်ႉ မၼ်းၼၢင်းၸင်ႇၵႂႃႇတွႆႇလႅင်း တႃႇႁွင်ႉဢဝ်လုၵ်ႈႁဵၼ်းၵူႈၵေႃႉမႃးၸူႉတုမ်ၵၼ်သေ ပွင်ႇလႅင်းႁႂ်ႈၵူႈၵေႃႉႁူႉထိုင်ဝႃႈ တႄႇဢဝ်ၼႆႉၵႂႃႇၼႃႈ ၵူႈၸိူဝ်းၵူႈလွင်ႈၼႂ်းႁူင်းႁဵၼ်းၼႆႉ တေလႆႈယူႇၽၢႆႇတႂ်ႈၵၢၼ်ၵုမ်းထိင်းၶွင်မၼ်းၼၢင်း။ တေဢမ်ႇလႆႈမီးလုၵ်ႈႁဵၼ်းလႅၼ်ႈၶိုၼ်ႈၼိူဝ်ႁူဝ်ႉ လႄႈ တေဢမ်ႇလႆႈမႃးၶိုၼ်ႈႁဵၼ်းတူၵ်းလိုၼ်းၶၢဝ်းယၢမ်း။ သမ်ႉဝႃႈတေပဵၼ်ၶူးသွၼ် ဢမ်ႇၼၼ် ပဵၼ်လုၵ်ႈႁဵၼ်းၵေႃႈယဝ်ႉ တႄႇဢဝ်ၼႆႉၵႂႃႇ ၵူႈၵေႃႉတေလႆႈႁဵတ်းၸွမ်းလၵ်းပိူင်ၼင်ႇၽဵၼ်ႈၽဵၼ်ႈ ပေႃးဢမ်ႇၼၼ်တႄႉ တေလႆႈထုၵ်ႇၺႃးတၢမ်ႇၸွမ်းၼင်ႇတၢင်းၽိတ်းၼၵ်းၼၵ်းၼႃၼႃ ဝႃႈၼႆ။ မိူဝ်ႈၵီးထႃးပိုၼ်ၽၢဝ်ႇၼင်ႇၼၼ် ၸင်ႇႁဵတ်းႁႂ်ႈၶူးလၢႆလၢႆၵေႃႉ ဢမ်ႇပဵင်းပေႃးႁၢၼ်ႉၸႂ်ၼိူဝ်မၼ်းၼၢင်း။ ၵူၺ်းမီးၶူးသုၸီႇလႃႇၵေႃႉလဵဝ်ၵူၺ်း ဢၼ်ႁၼ်လီၸွမ်းမၼ်းၼၢင်း လႄႈ ၶူးသုၸီႇလႃႇၼႆႉၵေႃႈ လႆႈႁဵတ်းပုၼ်ႈၽွၼ်းတူဝ်ၵဝ်ႇၼင်ႇတဵမ်တဵမ်ထူၼ်ႈထူၼ်ႈမႃးယူႇတႃႇသေႇ။ ၵီးထႃးၼႆႉ ယွၼ်ႉမၼ်းပဵၼ်သိုၵ်းႁၢၼ်မႃးဢွၼ်တၢင်းလႄႈ လွင်ႈမီးပၵ်းပိူင်ၸီးၵၢၼ်းၼႆႉ မၼ်းၼၢင်းဝႆႉၼမ်ႉၼၵ်းၼႃ။ လိူဝ်သေၼၼ်ႉ မၼ်းၼၢင်းဢမ်ႇတွၼ်ႉၵူဝ်ႁႄလွင်ႈသင်။ မၼ်းၼၢင်းႁတ်းလၢတ်ႈႁတ်းသင်ႇသွၼ်ၶူးၸိူဝ်းၼၼ်ႉ လူၺ်ႈဢမ်ႇမီးလွင်ႈၵူဝ်သင် လႄႈ လွင်ႈတၢင်းယၢမ်ႈဢၼ်ဢမ်ႇလီ ဢမ်ႇၼၼ် လၵ်းပိူင်ၸိူဝ်းဢၼ်ဢမ်ႇလီၸိူဝ်းၼၼ်ႉၵေႃႈ မၼ်းၼၢင်းသင်ႇႁႂ်ႈမူၼ်ႉမႄးႁႂ်ႈမၼ်းလီၶိုၼ်ႈ။ မိူၼ်ၸိူင်ႉၼင်ႇ ၽၵ်းတူၶၼ်ႈႁွင်ႈႁဵတ်းၵၢၼ် ဢၼ်ၶူးၵဝ်ႇၶဝ်ႁဵတ်းဝႆႉ ပိူဝ်ႈတႃႇပဵၼ်လွင်ႈသုၼ်ႇတူဝ်ၼၼ်ႉၵေႃႈ ၵီးထႃးၸီႉသင်ႇႁႂ်ႈဢဝ်ဢွၵ်ႇၵမ်းလဵဝ်။ သိုပ်ႇသေၼၼ်ႉ ၵီးထႃးၸင်ႇဢွၵ်ႇၵႂႃႇပၼ်ၾၢင်ႉ တီႈၸဝ်ႈႁၢၼ်ႉၶၢႆၶွင်တၢင်းၼွၵ်ႈၼၼ်ႉဝႃႈ တေဢမ်ႇလႆႈၶၢႆလႅၼ်းယႃႈပၼ်လုၵ်ႈႁဵၼ်းသေဢိတ်း။ ၵူၺ်းၸဝ်ႈၶွင်ႁၢၼ်ႉၵေႃႈ ဢမ်ႇယွမ်းႁူမ်ႈမိုဝ်း လႄႈ ယင်းပၢႆလၢတ်ႈထၢင်ႇလဵၵ်ႉၵီးထႃးထႅင်ႈ။ မၼ်းၼၢင်းၸင်ႇႁဵတ်းၼႄႁႂ်ႈႁၼ်ဝႃႈ မၼ်းၼၢင်းမီးလွင်ႈႁတ်းႁၢၼ်ၵႃႈႁိုဝ်။ မိူဝ်ႈလုၵ်ႈႁဵၼ်းၶဝ်လႆႈႁၼ်ၼင်ႇၼၼ် ၸင်ႇဢွၼ်ၵၼ်တိုၼ်ႇၵူဝ်သေ ၼႅတ်ႈဢွၼ်ၵၼ်ၶဝ်ႈၵႂႃႇၼႂ်းႁူင်းႁဵၼ်း။ မိူဝ်ႈလုၵ်ႈႁဵၼ်းၶဝ်ဢဝ်လွင်ႈၼႆႉၵႂႃႇသိုပ်ႇလၢတ်ႈၼႄၵၼ် ၸင်ႇႁဵတ်းႁႂ်ႈၵူႈၵေႃႉယိၼ်းၵူဝ်ထိုင်လွင်ႈႁတ်းႁၢၼ်ၶွင်မၼ်းၼၢင်းတႄႉတႄႉ။ သမ်ႉဝႃႈၵီးထႃးၼႆႉ မၼ်းၼၢင်းတေမီးၽၢင်ႁၢင်ႈဢၼ်လီၵူဝ်သေတႃႉ ထႅင်ႈၾၢႆႇၼိုင်ႈၼၼ်ႉ မၼ်းၼၢင်းပဵၼ်ၵူၼ်းယဵၼ်ႇငႄႈ မီးၼမ်ႉၸႂ်လီ။ မိူၼ်ၼင်ႇမၼ်းၼၢင်းမႃးၼင်ႈၵိၼ်ၶဝ်ႈၸွမ်းလုၵ်ႈႁဵၼ်း လႄႈ ယင်းလႆႈမႅင်ႇပၼ်တၢင်းၵိၼ်ၵၼ် မိူၼ်ၸိူင်ႉၼင်ႇတႆးၵေႃႉၵၼ် လႄႈ လုၵ်ႈဢွၼ်ႇၵေႃႉလႂ်ဢၼ်တိုၵ်ႉယိၼ်းၵူဝ်မၼ်းၼၢင်းယူႇၼႆ မၼ်းၼၢင်းၵေႃႈလႆႈၶဝ်ႈၵႂႃႇဢဝ်ၸႂ်သႂ်ႇတူၺ်းထိုင်လုၵ်ႈဢွၼ်ႇၵေႃႉၼၼ်ႉ ၼင်ႇမီးလွင်ႈဢုၼ်ႇၸႂ် ထိုင်တီႈႁဵတ်းႁႂ်ႈလုၵ်ႈဢွၼ်ႇၶဝ်ယိၼ်းႁူႉထိုင်ဝႃႈ မၼ်းၼၢင်းၼႆႉပဵၼ်မိူၼ်ၸိူင်ႉၼင်ႇၼၢင်းၽီၶဝ်ယူႇယဝ်ႉ။ ၸဝ်ႉဝၼ်းသိုပ်ႇမႃး ၵီးထႃးလႆႈလႅၵ်ႈလၢႆႈၵၢၼ်လဵၼ်ႈဢဵၼ်ႁႅင်းဢၼ်ၼႃႈလီမိူဝ်ႇၸိူဝ်းၼၼ်ႉ မႃးပဵၼ်ၵၢၼ်ပိုတ်ႇၽဵင်းၵႂၢမ်းသေ တဵၼ်ႈၸွမ်းၼင်ႇမူၼ်ႈမူၼ်ႈသိူဝ်းသိူဝ်း။ လိူဝ်သေၼၼ်ႉ မၼ်းၼၢင်းယင်းတုၵ်းယွၼ်းႁႂ်ႈလုၵ်ႈႁဵၼ်းမႃးႁူင်းႁဵၼ်းၼႂ်းဝၼ်းတိတ်ႉၸွမ်း။ ဢမ်ႇၸႂ်ႈဝႃႈတေႁႂ်ႈၶဝ်မႃးႁဵၼ်းလိၵ်ႈ ၵူၺ်းၵႃႈႁႂ်ႈလုၵ်ႈႁဵၼ်းမႃးယုၵ်ႉမုၼ်းၼမ်ႉၵတ်ႉတူဝ်ၵဝ်ႇ ၸွမ်းၼင်ႇပၢႆးလူင်ႉလႅၼ်ႇတူဝ်ၸဝ်ႈၵဝ်ႇလႄႈ ဢၼ်ၸဝ်ႈၵဝ်ႇသူင်ႁဵတ်းၼၼ်ႉယဝ်ႉ။ ၸင်ႇမီးလုၵ်ႈႁဵၼ်းလၢႆလၢႆၵေႃႉမႃးၶဝ်ႈႁူမ်ႈၸွမ်း ပိူဝ်ႈတႃႇလႆႈႁဵတ်းၼႄလွင်ႈၼမ်ႉၵတ်ႉတူဝ်ၵဝ်ႇမီး။ တတ်းၸိူင်းမႃးတီႈရႃးမႃး ဢၼ်ပဵၼ်ၸဝ်ႈၶွင်ႁူင်းႁဵၼ်းသုၼ်ႇတူဝ်ၸိုဝ်ႈသဵင်ယႂ်ႇ ပုၼ်ႈတႃႇၼႂ်းသၢႆတႃၽူႈၸၢႆးၵေႃႉၼႆႉတႄႉ ႁူင်းႁဵၼ်းၼႆႉ မၼ်းဢမ်ႇၸႂ်ႈတႃႇလွင်ႈပၼ်ႁႅင်းႁႂ်ႈမီးတၢင်းႁူႉ ၵူၺ်းၵႃႈၶဝ်ႁၼ်ဝႃႈမၼ်းပဵၼ်သဵၼ်ႈတၢင်းပၢႆးမၢၵ်ႈမီးဢၼ်ၶိုၵ်ႉၶႅမ်ႉဢၼ်ၼိုင်ႈၼႆၵူၺ်း။ လွင်ႈလုၵ်ႈႁဵၼ်းမီးလွင်ႈၵတ်ႉၶႅၼ်ႇၸိူဝ်းၼၼ်ႉၵေႃႈ ဢမ်ႇၸႂ်ႈတႃႇပဵၼ်လွင်ႈၸူမ်းသိူဝ်းႁၢၼ်ႉၸႂ်သင် ၵူၺ်းၶဝ်ႁၼ်ဝႃႈမၼ်းပဵၼ်တႃႇႁဵတ်းႁႂ်ႈပၢႆးမၢၵ်ႈမီးၶဝ်မီးၸိုဝ်ႈမီးသဵင်ၶႃႈၼၼ်ႉၵူၺ်း။ လူၺ်ႈလွင်ႈလေႃးၽႃႉမၼ်းသေ မၼ်းၸင်ႇၶႂ်ႈပဵၼ်ၸဝ်ႈၶွင်ၵၢၼ်ႁဵၼ်းႁူႉၵေႃႉလဵဝ်မၼ်း။ မၼ်းၸင်ႇႁဵတ်းၼႄၵေႃႉဢၼ်ပဵၼ်ပေႃႈမႄႈလုၵ်ႈႁဵၼ်းၶဝ် လႆႈသဵင်ႈၸႂ်ၸွမ်းလွင်ႈဢၼ်လႆႈသူင်ႇလုၵ်ႈလၢင်းၶဝ် ၶဝ်ႈႁဵၼ်းၼႂ်းႁူင်းႁဵၼ်းလူင်ပွင်ၸိုင်ႈသေ ႁဵတ်းႁႂ်ႈၶဝ်ယိၼ်းႁူႉဝႃႈ ႁူင်းႁဵၼ်းသုၼ်ႇတူဝ်ၼႆႉ ပဵၼ်တၢင်းလိူၵ်ႈဢၼ်ၼိုင်ႈဢၼ်လဵဝ်ၵူၺ်း တႃႇတေႁဵတ်းႁႂ်ႈလုၵ်ႈလၢင်းၶဝ်မီးတၢင်းႁူႉလႆႈဝႃႈၼႆ။ ၵူၺ်းၵႃႈ မိူဝ်ႈၵီးထႃးလႆႈၶဝ်ႈမႃးလႅၵ်ႈလၢႆႈသေ ယုၵ်ႉမုၼ်းလွင်ႈၵၢၼ်ႁဵၼ်းႁူႉၼႂ်းႁူင်းႁဵၼ်းလူင်ပွင်ၸိုင်ႈၸိူင်ႉၼင်ႇၼႆ ၸင်ႇႁဵတ်းႁႂ်ႈရႃးမႃးဝူၼ်ႉႁႃသဵၼ်ႈတၢင်း တႃႇတေၶပ်းၶိုင်မၼ်းၼၢင်းႁႂ်ႈလႆႈ။ သမ်ႉဝႃႈၼႂ်းၽွင်းယၢမ်းၼႆႉ ဢမ်ႇဝႃႈတေပဵၼ်လုၵ်ႈႁဵၼ်း ဢမ်ႇၼၼ်ပဵၼ်ၶူး ယိၼ်းၵူဝ်ၵီးထႃးဝႆႉယူႇသေတႃႉ ၵူၺ်းၵႃႈယင်းတိုၵ်ႉမီးလုၵ်ႈႁဵၼ်းၵေႃႉၼိုင်ႈ ဢၼ်ဢမ်ႇပႆႇယွမ်းလႅၵ်ႈလၢႆႈတၢင်းယၢမ်ႈလိူင်ႇမၼ်း ယွၼ်ႉမၼ်းႁၼ်ထိုင်ဝႃႈမၼ်းပဵၼ်လုၵ်ႈၵူၼ်းလူင် ပေႃးမၼ်းမီးပၼ်ႁႃမိူဝ်ႈလႂ်ၵေႃႈ ၸင်ႇႁွင်ႉဢဝ်ၵေႃႉပဵၼ်ပေႃႈမၼ်းမႃးၵႄႈလိတ်ႈပၼ်ႁႃပၼ်မၼ်းယူႇတႃႇသေႇ။ ၵူၺ်းၵႃႈလွင်ႈၼႆႉ မၼ်းဢမ်ႇႁဵတ်းႁႂ်ႈၵီးထႃးမီးလွင်ႈယိၼ်းၵူဝ်သင်သေဢိတ်း။ မၼ်းၼၢင်းႁတ်းတေႃႇၼႃႈသေ ႁတ်းလၢတ်ႈသင်ႇသွၼ်ၼင်ႇသိုဝ်ႈၵႂႃႇသိုဝ်ႈမႃး။ လိုၼ်းသုတ်းယဝ်ႉ ၸင်ႇႁဵတ်းႁႂ်ႈလုၵ်ႈႁဵၼ်းၵေႃႉၼၼ်ႉ လႆႈယွမ်းႁဵတ်းၸွမ်းၼင်ႇၵီးထႃးသင်ႇသွၼ်ပၼ်။ လူၺ်ႈလွင်ႈတၢင်းႁဵတ်းသၢင်ႈၶွင်မၼ်းၼၢင်းသေ ၸင်ႇႁဵတ်းႁႂ်ႈၸိုဝ်ႈလိုဝ်းလင်ၵႂႃႇတူဝ်ႈတင်းမိူင်း။ ဝၢႆးသေမၼ်းၼၢင်းၸတ်းၵၢၼ်လႆႈလွင်ႈၶူးလႄႈလုၵ်ႈႁဵၼ်းၶဝ်ၽွင်ႈယဝ်ႉ မၼ်းၼၢင်းၸင်ႇဝၢင်းၽႅၼ်ၵၢၼ်သိုပ်ႇမူၼ်ႉမႄးလွင်ႈဢွင်ႈတီႈ လူၺ်ႈႁႂ်ႈၵေႃႉပဵၼ်ပေႃႈမႄႈလုၵ်ႈႁဵၼ်းလႆႈမႃးၶဝ်ႈႁူမ်ႈၸွမ်း လွင်ႈၵၢၼ်မူၼ်ႉမႄးႁူင်းႁဵၼ်းႁႂ်ႈလီၶိုၼ်ႈ။ မိူဝ်ႈတႄႇမၼ်းတႄႉ ဢမ်ႇမီးၽႂ်ၶႂ်ႈမႃးၸွႆႈ။ ၵီးထႃးၸင်ႇလၢတ်ႈသူၼ်းၸႂ်လႄႈ သပ်းလႅင်းၼႄႁႂ်ႈပွင်ႇၸႂ်ထိုင် လွင်ႈၵႃႈၶၼ်ၶွင်ႁူင်းႁဵၼ်း။ လိုၼ်းသုတ်း ၵူႈၵေႃႉၵေႃႈၸင်ႇလႆႈပွင်ႇၸႂ်သေ ယွမ်းႁူမ်ႈမိုဝ်းၸွမ်း ၸင်ႇႁဵတ်းႁႂ်ႈႁူင်းႁဵၼ်းဢၼ်ယၢမ်ႈလူႉလႅဝ်ၵႂႃႇၼၼ်ႉ ပွၵ်ႈမႃးပဵၼ်ႁူင်းႁဵၼ်းလီၶိုၼ်း။ ဝၼ်းသိုပ်ႇမႃး ၵီးထႃးလႆႈၶဝ်ႈၵႂႃႇၼင်ႈႁဵၼ်းၸွမ်းလုၵ်ႈႁဵၼ်း ပိူဝ်ႈတႃႇႁဵၼ်းႁူႉလွင်ႈၼမ်ႉၵတ်ႉၶွင်ၶူး။ မၼ်းၼၢင်းၸင်ႇႁူႉႁၼ်ဝႃႈ ၵၢၼ်သွၼ်ၶွင်ၶူးၼၼ်ႉ မၼ်းတူၵ်းတႅမ်ႇယၢမ်ႈလိူဝ်ဢၼ်မၵ်းမၼ်ႈဝႆႉၼၼ်ႉတႄႉတႄႉ။ ၶူးလၢႆလၢႆၵေႃႉ သွၼ်ဢမ်ႇႁူႉတီႈပွင်ႇမၼ်း လႄႈ ဢမ်ႇမီးတၢင်းႁူႉပဵင်းပေႃး။ မိူၼ်ၸိူင်ႉၼင်ႇ ၶူးသွၼ်ၽႃႇသႃႇဢင်းၵိတ်ႉ ၵူၺ်းၵႃႈဢမ်ႇလၢတ်ႈဢင်းၵိတ်ႉလႆႈ။ ၶူးသွၼ်ၾၢႆႇၼပ်ႉသွၼ်ႇၼႆၵေႃႈ ၵုမ်ႇသွၼ်ပူၼ်ႉမိုဝ်ႉပူၼ်ႉဝၼ်းၵႂႃႇလၢႆလၢႆ လူၺ်ႈတီႈဢမ်ႇႁူႉဝႃႈ တေလႆႈသွၼ်ပၼ်ၸိူင်ႉႁိုဝ် ႁႂ်ႈလုၵ်ႈႁဵၼ်းသမ်ႉပေႃးဢဝ်ၵႂႃႇၸႂ်ႉတိုဝ်းၼႂ်းၸၢတ်ႈပၢၼ်ၶဝ်လႆႈ။ ၶူးသွၼ်ၾၢႆႇပၢႆးသၢႆႈၼႆၵေႃႈ ၶဝ်ဢမ်ႇမီးတၢင်းႁူႉလႄႈတၢင်းႁတ်းႁၢၼ်ပဵင်းပေႃး တႃႇလူင်းမိုဝ်းႁဵတ်းၼႄတူဝ်ထူပ်း ႁႂ်ႈလုၵ်ႈႁဵၼ်းပေႃးလႆႈႁူႉမေႃ။ လူၺ်ႈလွင်ႈတၢင်းၸိူဝ်းၼႆႉသေ ၵီးထႃးၸင်ႇလႆႈသင်ႇႁႂ်ႈၶူးၵူႈၵေႃႉ ယုၵ်ႉမုၼ်းၼမ်ႉၵတ်ႉတူဝ်ၸဝ်ႈၵဝ်ႇ ႁႂ်ႈပေႃးမီးတၢင်းႁူႉၵုမ်ႇထူၼ်ႈ တႃႇတေသွၼ်ပၼ်လုၵ်ႈႁဵၼ်း ႁႂ်ႈပေႃးမီးတၢင်းႁူႉတႄႉတႄႉ။ ဝၢႆးသေဝၼ်းၼၼ်ႉ ၶူး ၶူးၵူႈၵေႃႉၵေႃႈ ၸင်ႇလႆႈၶတ်းၸႂ်ယုၵ်ႉမုၼ်းၼမ်ႉၵတ်ႉတၢင်းႁူႉၽႂ်မၼ်း ထိုင်တီႈပေႃးဢမ်ႇလႆႈလပ်းလႆႈၼွၼ်းလီလီ။ ယွၼ်ႉပိူဝ်ႈၵီးထႃးလႆႈပၼ်ၵႂၢမ်းပူင်ၶၢတ်ႇဝႆႉဝႃႈ ပေႃးၶူးၵေႃႉလႂ်ဢမ်ႇယွမ်းယုၵ်ႉမုၼ်းၼမ်ႉၵတ်ႉတူဝ်ၸဝ်ႈၵဝ်ႇ ႁႂ်ႈပေႃးမီးတၢင်းႁူႉ ထိုင်ၸၼ်ႉဢၼ်လႆႈမၵ်းမၼ်ႈဝႆႉ ၼႂ်းၶၢဝ်းတၢင်း 30 ဝၼ်းၼႆၸိုင် တေထုၵ်ႇၺႃးလိုပ်ႈဢွၵ်ႇၵမ်းလဵဝ်ဝႃႈၼႆ။ တတ်းၸိူင်းမႃးတီႈၶူးၽလႃႉ ၼႂ်းၽွင်းယၢမ်းတီႈၸိူဝ်းၶူးတၢင်ႇၵေႃႉၶဝ် တိုၵ်ႉၶတ်းၸႂ်ယုၵ်ႉမုၼ်းၼမ်ႉၵတ်ႉယူႇၼၼ်ႉ ၶဝ်သမ်ႉၵုမ်ႇယူႇၼင်ႇမဝ်မဝ်မၢင်မၢင်။ ယွၼ်ႉၶဝ်ဝူၼ်ႉဝႃႈ ၽႃႇသႃႇဢၼ်ၶဝ်လႆႈသွၼ်ၼၼ်ႉ ဢမ်ႇလူဝ်ႇလႆႈမီးတၢင်းႁူႉၼမ်ဢီႈသင်ဝႃႈၼႆ။ မိူဝ်ႈပူၼ်ႉမႃးၼႆၵေႃႈ ၶဝ်ဢမ်ႇတွၼ်ႉလႆႈသွၼ်ဢီႈသင်ၵႃႈႁိုဝ်။ ယွၼ်ႉၶဝ်ၵႆႉပွႆႇႁႂ်ႈလုၵ်ႈႁဵၼ်းၶဝ်လဵၼ်ႈၵႂႃႇႁင်းၵူၺ်းၸိူင်ႉၼင်ႇၼၼ်။ မိူဝ်ႈၶူးၽလႃႉႁၼ်မႅၼ်ႈၵီးထႃးပႆမႃးၼင်ႇၼၼ် ၶဝ်ၸင်ႇၼႅတ်ႈႁွင်ႉဢဝ်လုၵ်ႈႁဵၼ်းမႃးၸူႉၵၼ်သေ ၸႂ်ႉႁႂ်ႈလုၵ်ႈႁဵၼ်းဢွၵ်ႇဢဵၼ်ႁႅင်း ပိူဝ်ႈတႃႇႁဵတ်းႁႂ်ႈၵီးထႃးလႆႈႁၼ်ဝႃႈ ၶဝ်တိုၵ်ႉႁဵတ်းၸွမ်းၼင်ႇပုၼ်ႈၽွၼ်းၶဝ်လႆႈလီယူႇ။ ၵူၺ်းၵႃႈ မၼ်းၵေႃႈဢမ်ႇႁဵတ်းႁႂ်ႈၵီးထႃးႁၢၼ်ႉၸႂ်လႆႈ။ ယွၼ်ႉလွင်ႈဢၼ်ၵီးထႃးၶႂ်ႈႁႂ်ႈလုၵ်ႈႁဵၼ်းလႆႈႁပ်ႉၼႂ်းလွင်ႈၽႃႇသႃႇၽလႃႉပၢႆးယူႇလီၼၼ်ႉ ဢမ်ႇၸႂ်ႈၵွမ်ႉၵႃႈႁႂ်ႈပၢႆးယူႇလီၶႅမ်ႉလႅပ်ႈလၢႆလၢႆၵူၺ်း။ ၵူၺ်းၵႃႈ ၶႂ်ႈႁႂ်ႈလုၵ်ႈဢွၼ်ႇလႆႈႁူႉၸၵ်းၵီးလႃး လႆႈႁဵၼ်းႁူႉၸၵ်းၵၢၼ်ၶေႉၶဵင်ႇ လႄႈ မေႃႁဵတ်းၵၢၼ်ၸွမ်းၵၼ် ပဵၼ်မူႇပဵၼ်ၸုမ်း။ သင်ဝႃႈလုၵ်ႈဢွၼ်ႇၵေႃႉလႂ်မီးလွင်ႈၵတ်ႉၶႅၼ်ႇပေႃးဝႃႈၼႆၸိုင် ထုၵ်ႇလီၵမ်ႉၸွႆႈထႅမ်ႁႂ်ႈတၢင်းယိူင်းဢၢၼ်းၶဝ်ပေႃးထိုင်တီႈလႆႈ။ ၵွပ်ႈၼၼ်လႄႈ ၵီးထႃးၸင်ႇသင်ႇႁႂ်ႈၶူးၽလႃႉ ယုၵ်ႉမုၼ်းတၢင်းႁူႉလႄႈၼမ်ႉၵတ်ႉၶွင်တူဝ်ၸဝ်ႈၵဝ်ႇႁႂ်ႈလီၶိုၼ်ႈသေၼႆႉဝႃႈၼႆ။ တတ်းၸိူင်းမႃးတီႈႁွင်းၶူးယႂ်ႇ မိူဝ်ႈၵီးထႃးဢမ်ႇပႆႇမႃးတီႈၼႆႈ ၶဝ်ပဵၼ်ၽူႈမီးဢမ်းၼၢတ်ႈသုင်သုတ်းၼႂ်းႁူင်းႁဵၼ်းၼႆႉ။ ထိုင်တီႈၶဝ်တေၸီႉသင်ႇလွင်ႈသင်ၵေႃႈလႆႈၼင်ႇၵၢင်ၸႂ်မၼ်း။ ၵွပ်ႈၼၼ်လႄႈ ၵၢၼ်တီႈၵီးထႃးၶဝ်ႈမႃးပဵၼ်ယႂ်ႇတႅၼ်းမၼ်းၼင်ႇၼၼ်ၼၼ်ႉ ၸင်ႇႁဵတ်းႁႂ်ႈမၼ်းလူႉသုမ်းဢမ်းၼၢတ်ႈလႄႈလွင်ႈၽွၼ်းလႆႈၶွင်မၼ်းယဝ်ႉ။ မၼ်းၸင်ႇပဵၼ်ထႅင်ႈၵေႃႉၼိုင်ႈ ဢၼ်ႁႃလွၵ်းလၢႆးသဵၼ်ႈတၢင်းတႃႇတေၸတ်းၵၢၼ်လိုပ်ႈၵီးထႃးဢွၵ်ႇႁူင်းႁဵၼ်း။ မိူဝ်ႈမၼ်းလႆႈႁူႉဝႃႈ ၵီးထႃးၼႆႉလႆႈႁပ်ႉၵၢၼ်ယုၵ်ႉယွင်ႈပဵၼ်ၶူးယႂ်ႇ ဢၼ်လုၵ်ႉမႃးတီႈသုၼ်ၵၢင်ၶွင်လူင်ပွင်ၸိုင်ႈ တင်းတင်းတီႈဢႃႇယုမၼ်းၼၢင်းယင်းတိုၵ်ႉလဵၵ်ႉ မၼ်းၸင်ႇမၼ်ႈၸႂ်မၼ်းဝႃႈ ၵီးထႃးၼႆႉဢဝ်ငိုၼ်းသေ သိုဝ်ႉဢဝ်ၸၼ်ႉတမ်ႇၼႅင်ႇပုၼ်ႈၽွၼ်းၼႆႉဝႃႈၼႆသေ မၼ်းၸင်ႇတေဢဝ်လွင်ႈၼႆႉႁႃတၢင်းၸတ်းၵၢၼ်ၵီးထႃးယူႇ။ ၵူၺ်းၵႃႈ ၵီးထႃးလႆႈသင်ႇႁႂ်ႈႁွင်းၶူးယႂ်ႇ ယင်ႉလိုဝ်ႈၵၢၼ်ပႅတ်ႈဢွၼ်တၢင်း ၵွပ်ႈပိူဝ်ႈမီးၶူးလႄႈလုၵ်ႈႁဵၼ်းလၢႆလၢႆၵေႃႉ လႆႈမႃးတၢင်ႇလၢတ်ႈတီႈၵီးထႃးဝႃႈ ႁွင်းၶူးယႂ်ႇၼႆႉ မၼ်းလႆႈတဵၵ်းတဵင်ၵၢင်ၸႂ်လွင်ႈၼၢင်းယိင်းၶဝ်ၼႃႇဝႃႈၼႆ။ ၵၢၼ်တွပ်ႇလိၵ်ႈၸၢမ်းၼမ်ႉၵတ်ႉ မၼ်းပဵၼ်မိူၼ်တူဝ်ၸီႉၼမ်းၼႂ်းႁူင်းႁဵၼ်း။ ၵူၺ်းၵႃႈ မိူဝ်ႈပူၼ်ႉမႃး တႅၼ်းတီႈၶူးတေသွၼ်ပၼ်လႄႈ ယုၵ်ႉမုၼ်းၼမ်ႉၵတ်ႉပၼ်လုၵ်ႈဢွၼ်ႇ ႁႂ်ႈမီးတၢင်းႁူႉၼမ်တိူဝ်းၼၼ်ႉ ၶဝ်သမ်ႉဢမ်ႇႁဵတ်း။ ၵူၺ်းၶဝ်သမ်ႉၸႂ်ႉလွၵ်းလၢႆး လိူၵ်ႈဢဝ်လုၵ်ႈႁဵၼ်းၸိူဝ်းဢၼ်ၺၢမ်ႇဢမ်ႇပေႃးၽၢႆၼၼ်ႉဢွၵ်ႇပႅတ်ႈသေ သမ်ႉလိူၵ်ႈဢဝ်လုၵ်ႈႁဵၼ်းၸိူဝ်းဢၼ်မီးၺၢၼ်ႇၽၢႆလီၼၼ်ႉၵူၺ်း။ လူၺ်ႈလွၵ်းလၢႆးဢၼ်ဢမ်ႇၸွမ်းတြႃးၼႆႉသေ ၸင်ႇႁဵတ်းႁႂ်ႈလုၵ်ႈဢွၼ်ႇၸိူဝ်းၺၢၼ်ႇဢမ်ႇပေႃးၽၢႆၼၼ်ႉ လႆႈလူႉသုမ်းတိုဝ်ႉတၢင်းၼႂ်းၵၢၼ်ႁဵၼ်းႁူႉၵႂႃႇလႄႈ မိူၼ်တင်းယႃႉပႅတ်ႈၸၢတ်ႈပၢၼ်ၶဝ်ယဝ်ႉ။ မိူဝ်ႈၵီးထႃးလႆႈႁူႉလွင်ႈၼႆႉ ၸင်ႇႁွင်ႉဢဝ်ၶူးၵူႈၵေႃႉမႃးလၢတ်ႈထိုင်လွင်ႈၽိတ်းပိူင်ႈၶဝ်။ ၶူးၸိူဝ်းၼၼ်ႉၵေႃႈ ၸင်ႇၸွႆႈၵၼ်လၢတ်ႈဝႃႈ လုၵ်ႈႁဵၼ်းၸိူဝ်းၼၼ်ႉ ဢမ်ႇမီးၼမ်ႉၵတ်ႉႁင်းၶဝ်ၵူၺ်းလူး ဝႃႈၼႆ။ ၵီးထႃးၸင်ႇတုမ်ႉတွပ်ႇၵႂႃႇၶိုၼ်းၵမ်းလဵဝ်ဝႃႈ ၸိူဝ်းသူၸဝ်ႈၵူၺ်းဢိူဝ်ႈ ဢၼ်ဢမ်ႇမီးၼမ်ႉၵတ်ႉ။ ပေႃးသူၸဝ်ႈမေႃသွၼ်ပၼ်လုၵ်ႈႁဵၼ်း ဢၼ်မီးလွင်ႈၵတ်ႉၶႅၼ်ႇၵူၺ်းတႄႉ သူၸဝ်ႈဢမ်ႇထုၵ်ႇလီႁွင်ႉတူဝ်ၸဝ်ႈၵဝ်ႇဝႃႈပဵၼ်ၶူး ဝႃႈၼႆ။ ဝၢႆးသေၼၼ်ႉ ၵီးထႃးၸင်ႇၸီႉသင်ႇႁႂ်ႈသွၼ်ပၼ်လုၵ်ႈႁဵၼ်းလီလီ လႄႈ ႁႂ်ႈမေႃယုၵ်ႉမုၼ်းပၢႆးႁူႉၼမ်ႉၵတ်ႉတူဝ်ၸဝ်ႈၵဝ်ႇယူႇတႃႇသေႇ တေႃႇလုၵ်ႈဢွၼ်ႇၸိူဝ်းဢၼ်တူၵ်းၸၼ်ႉၸိူဝ်းၼၼ်ႉ ႁႂ်ႈပေႃးလႆႈၶိုၼ်ႈၸၼ်ႉ။ လိူဝ်သေၼၼ်ႉ လုၵ်ႈဢွၼ်ႇၸိူဝ်းဢၼ်လႆႈဢွၵ်ႇႁူင်းႁဵၼ်းပႅတ်ႈမိူဝ်ႈပူၼ်ႉမႃးၼၼ်ႉၵေႃႈ ႁႂ်ႈလႆႈႁွင်ႉဢဝ်ၸိူဝ်းၶဝ်မႃးသွၼ်ႁဵၼ်းၶိုၼ်း။ မိူဝ်ႈလုၵ်ႈဢွၼ်ႇၸိူဝ်းၼၼ်ႉလႆႈမႃးၶိုၼ်ႈႁဵၼ်းၶိုၼ်းၼင်ႇၼၼ် ၸိူဝ်းၶဝ်ၵေႃႈပဵၼ်ဢၼ်ၸူမ်းသိူဝ်းၸႂ်ၽႂ်မၼ်းတႄႉတႄႉ။ ၵေႃႉပဵၼ်ပေႃႈပဵၼ်မႄႈၶဝ်ၼႆၵေႃႈ မီးလွင်ႈၸူမ်းသိူဝ်းၸႂ်ၶဝ် တီႈလႆႈႁၼ်လုၵ်ႈလၢင်းၶဝ်မီးတိုဝ်ႉတၢင်းလႆႈၵႂႃႇၶိုၼ်ႈႁဵၼ်းၶိုၼ်း။ လူၺ်ႈလွင်ႈလႅၵ်ႈလၢႆႈဢၼ်ၵီးထႃးလႆႈၶဝ်ႈမႃးပူၵ်းပွင်ၸိူင်ႉၼင်ႇၼႆ ၸင်ႇႁဵတ်းႁႂ်ႈႁူင်းႁဵၼ်းလူင်ပွင်ၸိုင်ႈမီးၸိုဝ်ႈမီးသဵင်တီႈလီၶိုၼ်ႈမႃးသေဢမ်ႇၵႃး ယင်းလႆႈႁပ်ႉလွင်ႈဝႆႉဝၢင်းၸႂ်တီႈပေႃႈမႄႈၵူၼ်းမိူင်းၼမ်တိူဝ်းမႃးထႅင်ႈလူးၵွၼ်ႇ။ မၼ်းဢမ်ႇၸႂ်ႈၵွမ်ႉၵႃႈႁူင်းႁဵၼ်းၼႆႉၵူၺ်း။ လူၺ်ႈလွင်ႈႁဵတ်းသၢင်ႈပိူင်ၽၢင်ႁၢင်ႈတူဝ်ယၢင်ႇတီႈလီ တီႈၵီးထႃးႁဵတ်းသၢင်ႈၼႆႉသေ ၸင်ႇႁဵတ်းႁႂ်ႈႁူင်းႁဵၼ်းလူင်ပွင်ၸိုင်ႈလၢႆလၢႆတီႈ လႅၵ်ႈလၢႆႈမီးၸိုဝ်ႈမီးသဵင်တီႈလီၶိုၼ်ႈမႃးယူႇယဝ်ႉ။ လူၺ်ႈလွင်ႈတၢင်းၼႆႉသေ ၸင်ႇႁဵတ်းႁႂ်ႈရႃးမႃး မီးပၢႆးဝူၼ်ႉသေလွင်ႈလွင်ႈ တႃႇႁႄႉႁၢမ်ႈဢမ်ႇႁႂ်ႈလုၵ်ႈႁဵၼ်းၼႂ်းႁူင်းႁဵၼ်းသုၼ်ႇတူဝ်မၼ်း ပၢႆႈဢွၵ်ႇၵႂႃႇၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈ ထိုင်တီႈႁဵတ်းႁႂ်ႈပၢႆးမၢၵ်ႈမီးႁူင်းႁဵၼ်းသုၼ်ႇတူဝ်မၼ်းပေႃးလူႉသုမ်း။ သိုပ်ႇသေၼၼ်ႉဢမ်ႇႁိုင် ရႃးမႃးၸင်ႇၵႂႃႇလၢတ်ႈလွၵ်ႇငိုတ်ႈၵီးထႃးထိုင်တီႈႁိူၼ်းမၼ်းၼၢင်း။ ၵူၺ်းမၼ်းၼၢင်းၵေႃႈ ဢမ်ႇလႆႈတွပ်ႇၵႂၢမ်းၵႃႈႁိုဝ်ၼင်ႇၵဝ်ႇ ယွၼ်ႉပေႃႈၶွင်မၼ်းၼၢင်း ပဵၼ်ၵေႃႉတွပ်ႇၼၼ်ႉယဝ်ႉ။ လိူဝ်သေၼၼ်ႉ ပေႃႈၶွင်မၼ်းၼၢင်း ယင်းလႆႈလိုပ်ႈရႃးမႃးပွၵ်ႈၵႂႃႇၶိုၼ်း လူၺ်ႈတီႈဢမ်ႇမီးလွင်ႈၵူဝ်ႁေသင်သေဢိတ်း။ မၼ်းၼႄႁႂ်ႈႁၼ်ဝႃႈ ၵီႇထႃးၼႆႉ မၼ်းၼၢင်းလႆႈႁပ်ႉလွင်ႈႁတ်းႁၢၼ်လႄႈ လွင်ႈမီးၼမ်ႉၸႂ်လီမႃးတီႈၵေႃႉပဵၼ်ပေႃႈၶဝ် တဵမ်တဵမ်ထူၼ်ႈထူၼ်ႈ။ ၸဝ်ႉဝၼ်းသိုပ်ႇမႃး ၽူႈၵွၼ်းဢိူင်ႇ လႆႈဢွၼ်ဢဝ်တင်းလုၵ်ႈၼွင်ႉမၼ်းသေ ပိူဝ်ႈတႃႇတေမႃးၸတ်းၵၢၼ်ၵီႇထႃး ၸွမ်းၼင်ႇၶေႃႈၸီႉသင်ႇၶွင်ရႃးမႃး။ ၵူၺ်းၵႃႈ လွင်ႈဢၼ်ၽူႈၵွၼ်းဢိူင်ႇလႆႈမႃးႁၼ် ဝၢႆးသေၶဝ်ႈမႃးထိုင်ၼႂ်းႁူင်းႁဵၼ်း ၸင်ႇလႆႈႁၼ်လွင်ႈလႅၵ်ႈလၢႆႈၼႂ်းႁူင်းႁဵၼ်း ပဵၼ်ၵႂႃႇၼႂ်းတၢင်းတီႈလီၶိုၼ်ႈ။ ဢမ်ႇဝႃႈတေပဵၼ်လွင်ႈမီးၸီးၵၢၼ်း လွင်ႈၵၢၼ်ႁဵၼ်းၵၢၼ်သွၼ်ၶွင်လုၵ်ႈဢွၼ်ႇ ဢမ်ႇဝႃႈတေပဵၼ်လွင်ႈမူတ်းသႂ်ၼႂ်းႁူင်းႁဵၼ်း ၸႃႉၵႂႃႇၸိူဝ်းၼႆႉ ၸင်ႇႁဵတ်းႁႂ်ႈၽူႈၵွၼ်းဢိူင်ႇ မီးလွင်ႈႁၢမ်ႈၸႂ်လႄႈ မီးလွင်ႈၼပ်ႉယမ်ၼိူဝ်ၵီႇထႃးတႄႉတႄႉ။ ၶဝ်ၸင်ႇတႅပ်းတတ်းသဵၼ်ႈၸႂ် ဢမ်ႇဢဝ်တၢင်းၽိတ်းၵီႇထႃး လႄႈ ယင်းပၼ်ၾၢင်ႉထိုင်ၵီႇထႃးထႅင်ႈဝႃႈ ႁႂ်ႈၾၢင်ႉတူဝ်ဝႆႉၽွင်ႈ ယွၼ်ႉဝႃႈမိူဝ်ႈလဵဝ် မီးၵူၼ်းလိူင်ႇဢၼ်တိုၵ်ႉႁႃသဵၼ်ႈတၢင်းၸတ်းၵၢၼ်သူယူႇ ဝႃႈၼႆ။ မိူဝ်ႈၵီႇထႃးလႆႈငိၼ်းၼင်ႇၼၼ် မၼ်းၼၢင်းၵေႃႈလၢမ်းႁူႉလႆႈၵမ်းလဵဝ်ဝႃႈ ပဵၼ်ရႃးမႃး။ တတ်းၸိူင်းမႃးတီႈၵူၼ်းလူင်ၵေႃႉၼိုင်ႈ ဝၢႆးသေမၼ်းလႆႈထုၵ်ႇၵီႇထႃးသင်ႇသွၼ် မၼ်းၵေႃႈပဵၼ်ဢၼ်ဢမ်ႇႁၢၼ်ႉၸႂ်မၼ်းသေ မီးၸႂ်ၶႂ်ႈတွပ်ႇတႅၼ်းၶိုၼ်း။ ၽွင်းယၢမ်းၼင်ႇၼၼ် ၵေႃႉဢၼ်ပဵၼ်ႁွင်ႈၶူးယႂ်ႇၼၼ်ႉၵေႃႈ တိုၵ်ႉႁႃတၢင်းတႃႇတေၸတ်းၵၢၼ်ၵီႇထႃးဝႆႉယူႇ။ ၶဝ်ၸင်ႇတႅပ်းတတ်းမႃးႁူမ်ႈမိုဝ်းၵူၼ်းလူင်ၵေႃႉၼၼ်ႉ။ ၸုမ်းၶဝ်ၸင်ႇၸၢင်ႈၵူၼ်းမိူၵ်ႈလိူင်ႇၶဝ် တႃႇၵႂႃႇၸတ်းၵၢၼ်ၵီႇထႃးထိုင်တီႈႁူင်းႁဵၼ်း။ လူၺ်ႈတီႈၸုမ်းၶဝ်ဢမ်ႇႁူႉဝႃႈ ၵီႇထႃးယၢမ်ႈပဵၼ်ၶူးၽိုၵ်းလုၵ်ႈသိုၵ်းၼႂ်းတပ်ႉသိုၵ်းမႃး။ ၶဝ်ၵူၺ်းလႆႈသူင်ႇၵူၼ်းလိူင်ႇၸိူဝ်းၼၼ်ႉၵႂႃႇမွၵ်ႈလၢႆလၢႆသိပ်းၵေႃႉၵူၺ်း ၸင်ႇႁဵတ်းႁႂ်ႈၵီႇထႃးၸတ်းၵၢၼ်ၸုမ်းၶဝ်လႆႈလူၺ်ႈလွင်ႈငၢႆႈငႅမ်။ ဝၼ်းသိုပ်ႇမႃး ယူႇယူႇ ၸိူဝ်းလုၵ်ႈႁဵၼ်းၶဝ် ၵေႃႈလႆႈၽိတ်းမေႃးပေႃႉထုပ်ႉၵၼ်။ ၸိူဝ်းၶူးၵူၼ်းၸၢႆးၸိူဝ်းၼၼ်ႉၼႆၵေႃႈ လႆႈၸုၵ်းတူၺ်းယူႇၼင်ႇၼၼ် လူၺ်ႈတီႈဢမ်ႇမီးလွင်ႈသူၼ်ၸႂ်သင်သေ ပွႆႇႁႂ်ႈလုၵ်ႈဢွၼ်ႇၶဝ်ၽိတ်းမေႃးၵၼ်ၼင်ႇၼၼ်။ ၵီႇထႃးၸင်ႇလႆႈဢဝ်ၼမ်ႉမႃးသိတ်ႇသႂ်ႇ လိုၼ်းသုတ်းယဝ်ႉ ၸိူဝ်းလုၵ်ႈႁဵၼ်းၶဝ်ၵေႃႈ ၸင်ႇလႆႈၵိုတ်းၵႂႃႇ။ ၵူၺ်းတူၺ်းမိူၼ်ဝႃႈ တေၵိုတ်းလွင်ႈၼႆႉလႆႈၸူဝ်ႈၶၢဝ်းၵူၺ်း။ ၵွပ်ႈပိူဝ်ႈလွင်ႈတၢင်းဢၼ်ၶဝ်လႆႈၽိတ်းမေႃးၵၼ်ၼႆႉ မၼ်းလုၵ်ႉမႃးတီႈလွင်ႈဢၼ်ၶဝ်ၸႅၵ်ႇၽႄၸၼ်ႉထၢၼ်ႈၵူၼ်းမီးလႄႈၵူၼ်းၽၢၼ် ဢၼ်ၾင်လိုၵ်ႉၼႂ်းလွင်ႈယုမ်ႇယမ်ၶွင်ၸိူဝ်းၶဝ်မႃးႁိုင်ယၢဝ်းၼၢၼ်း။ ရႃးမႃးၸင်ႇဢဝ်တိုဝ်ႉတၢင်းၼႆႉသေ ႁဵတ်းပဵၼ်ၶိူင်ႈမိုဝ်းႁႂ်ႈမီးလွင်ႈၽိတ်းမေႃးလႄႈ တႅၵ်ႇၸတ်းၵၼ် ပိူဝ်ႈတႃႇတေဢဝ်လွင်ႈၼႆႉၸတ်းၵၢၼ်ၵီႇထႃး ယွၼ်ႉမၼ်းပဵၼ်လွင်ႈဢၼ်လိုၵ်ႉလမ်ႇၼႃႇ။ တႃႇၵီႇထႃးတေၵႄႈလိတ်ႈပၼ်ႁႃလွင်ႈၼႆႉလႆႈၼၼ်ႉ တေမီးၵူၼ်းဝၢၼ်ႈၵမ်ႈၽွင်ႈ တီႈဢမ်ႇႁၼ်လီၸွမ်းမၼ်းၼၢင်းၵေႃႈတေမီး။ သမ်ႉဝႃႈမၼ်းတေႁူႉဝႃႈ လွင်ႈမၼ်းတေယၢပ်ႇၼႆသေတႃႉ မၼ်းၼၢင်းယင်းလႆႈၵႄႈပၼ်ႁႃၼႆႉ ၼင်ႇသိုဝ်ႈၵႂႃႇသိုဝ်ႈမႃးလႄႈ ၸွမ်းလွင်ႈၸွမ်းတၢင်းမၼ်း။ လူၺ်ႈမၼ်းၼၢင်းလႆႈၽဝ်ပႅတ်ႈသၢႆမတ်ႉမိုဝ်း ဢၼ်ပဵၼ်ၽၢင်ႁၢင်ႈၸႅၵ်ႇၽႄၸၼ်ႉထၢၼ်ႈၵူၼ်း။ ၸဝ်ႉဝၼ်းသိုပ်ႇမႃး ၸင်ႇမီးၸၢဝ်းဝၢၼ်ႈ ၸိူဝ်းဢၼ်ဢမ်ႇႁၼ်လီၸွမ်းလွင်ႈႁဵတ်းသၢင်ႈၶွင်ၵီႇထႃး ၶဝ်ၸင်ႇဢွၼ်ၵၼ်မႃးၼႄၵၢင်ၸႂ် ပိူဝ်ႈတႃႇလိုပ်ႈၵီႇထႃးဢွၵ်ႇဝၢၼ်ႈၶဝ်ၵႂႃႇ။ တႅၼ်းတီႈၵီႇထႃးတေႁဵတ်းၸွမ်းၼင်ႇတၢင်းႁၼ်ထိုင်ၶွင်ယေးႁၢၼ်ၶဝ်သေ ပၢႆႈဢွၵ်ႇယၢၼ်ၵႂႃႇ မၼ်းၼၢင်းသမ်ႉလႆႈၶဝ်ႈၵႂႃႇတေႃႇၼႃႈၵူၼ်းဝၢၼ်ႈသေ သပ်းလႅင်းၼႄၸွမ်းလွင်ႈၸွမ်းတၢင်း။ လိုၼ်းသုတ်းယဝ်ႉ ၵူၼ်းဝၢၼ်ႈၶဝ်ၵေႃႈ ၸင်ႇပွင်ႇၸႂ်ထိုင်လွင်ႈမီးၼမ်ႉၸႂ်လီၶွင်ၵီႇထႃး။ ၸုမ်းၶွင်ရႃးမႃးၶဝ်ၸိူဝ်းၼၼ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်သေ ၸင်ႇဢွၼ်ၵၼ်ပွၵ်ႈၵႂႃႇၶိုၼ်း။ ၼႂ်းဝၼ်းၼိုင်ႈ လုၵ်ႈသိုၵ်းၸိူဝ်းဢၼ်ယၢမ်ႈယူႇၽၢႆႇတႂ်ႈၵုမ်းၵမ်ၶွင်ရႃးမႃး လႆႈမႃးၸႂ်းၵီႇထႃးတီႈႁူင်းႁဵၼ်း ၸင်ႇႁဵတ်းႁႂ်ႈၵူႈၵေႃႉႁူႉၵႂႃႇဝႃႈ ၵီႇထႃးယၢမ်ႈပဵၼ်ထိုင်ၶူးၽိုၵ်းသိုၵ်းၶိုၵ်ႉတွၼ်းတီႈၼႂ်းတပ်ႉမႃး ၸင်ႇႁဵတ်းႁႂ်ႈၸိူဝ်းပဵၼ်ၽူႈၶဵၼ်မၼ်းၼၢင်း ႁူႉပွင်ႇၸႂ်ၵႂႃႇဝႃႈ ယွၼ်ႉသင်လႄႈမၼ်းၼၢင်းမီးလွင်ႈႁတ်းႁၢၼ်ၵတ်ႉၶႅၼ်ႇလႅတ်းသႅဝ်း ပေႃးပဵၼ်တၢၼ်ႇၼႆႉၼႆ။ တတ်းၸိူင်းမႃးတီႈၶူးၽၢႆႇၼပ်ႉသွၼ် တီႈတႄႉယဝ်ႉ ၶဝ်ပဵၼ်ၵူၼ်းၵေႃႉဢၼ်ဝူၼ်ႉၽႅၼ်ၵၢၼ် ဢၼ်ႁဵတ်းႁႂ်ႈလုၵ်ႈႁဵၼ်းၶဝ်ၽိတ်းမေႃးၵၼ်။ မိူဝ်ႈၽႅၼ်ၵၢၼ်ၶဝ်ဢမ်ႇဢွင်ႇမၢၼ်လႆႈ ၶဝ်ၸင်ႇမီးလွင်ႈၵူဝ်ဝႃႈတေထုၵ်ႇၺႃးတၢမ်ႇ။ မိူဝ်ႈၶဝ်ႁူႉထႅင်ႈဝႃႈ ၵီႇထႃးယၢမ်ႈပဵၼ်သိုၵ်းၶိုၵ်ႉတွၼ်းမႃးၼႆၼၼ်ႉ ၶဝ်ယိင်ႈၶႅၼ်းမီးလွင်ႈၵူဝ်တႄႉတႄႉ။ သိုပ်ႇသေၼၼ်ႉဢမ်ႇႁိုင် ၶဝ်ၸင်ႇထုၵ်ႇၵီႇထႃးႁွင်ႉၶဝ်ႈၵႂႃႇထူပ်း ယွၼ်ႉမၼ်းၼၢင်းႁူႉယဝ်ႉဝႃႈ ၶူးၽၢႆႇၼပ်ႉသွၼ်လႆႈႁဵတ်းတၢင်းၽိတ်းသင်ဝႆႉ လႄႈ တႅၼ်းတီႈၵီႇထႃးတေပၼ်တူတ်ႈတၢမ်ႇသေလိုပ်ႈဢွၵ်ႇ မၼ်းၼၢင်းသမ်ႉဢမ်ႇႁဵတ်း။ ၵူၺ်းမၼ်းၼၢင်းသမ်ႉပၢႆမွပ်ႈပၼ်ၼႃႈၵၢၼ်လွင်ႈယႂ်ႇ ပၼ်ၶဝ်လႆႈဢဝ်ပုၼ်ႈၽွၼ်းသွၼ်ပၼ်လုၵ်ႈႁဵၼ်း တႃႇၵႂႃႇၶဝ်ႈပၢင်ၶေႉၶဵင်ႇၼႂ်းၸၼ်ႉၸႄႈဝဵင်း ဢၼ်တေထိုင်ၼႆႉထႅင်ႈလူးၵွၼ်ႇ။ ယွၼ်ႉၵီႇထႃးၶႂ်ႈပၼ်တိုဝ်ႉတၢင်းႁႂ်ႈၶဝ်လႆႈမူၼ်ႉမႄးတူဝ်ၸႂ် တွပ်ႇတႅၼ်းလွင်ႈၽိတ်းတီႈၶဝ်ယၢမ်ႈႁဵတ်းမႃး။ မိူဝ်ႈၵၢၼ်ၶေႉၶဵင်ႇထိုင်မႃး ၶူးၽၢႆႇၼပ်ႉသွၼ်ၵေႃႈလႆႈမႃးပဵၼ်ၵေႃႉၵုမ်းထိင်းသေ လႆႈလၢတ်ႈပူၵ်းတိုၼ်ႇပၼ်ႁႅင်းၸႂ်လုၵ်ႈႁဵၼ်းမၼ်း။ လုၵ်ႈႁဵၼ်းမၼ်းၵေႃႈၸင်ႇမီးႁႅင်းၸႂ်လီလီသေ ႁဵတ်းၼႄၼမ်ႉၵတ်ႉဢွၵ်ႇမႃးလႆႈလီတႄႉတႄႉ။ လွင်ႈဢွင်ႇမၢၼ်လႄႈ လွင်ႈၶိုၼ်ႈယႂ်ႇၶွင်လုၵ်ႈႁဵၼ်း မၼ်းႁဵတ်းႁႂ်ႈၶူးၵေႃႉၼႆႉ ဢိုၵ်ႉၼိုၵ်ႉႁူႉလိုၵ်ႉပွင်ႇၸႂ်ၵႂႃႇဝႃႈ ၵႃႈၶၼ်ၶွင်ၶူးတီႈလီ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ။ လိူဝ်သေၼၼ်ႉ ၼႂ်းၵၢၼ်ၶေႉၶဵင်ႇလၢႆလၢႆၸိူဝ်ႉၸိူဝ်းၼၼ်ႉၵေႃႈ ၵီႇထႃႇလႆႈမႃးၸွႆႈၶူးၽလႃႉတႅပ်းတတ်း တီႈဢၼ်ဢမ်ႇထုၵ်ႇမႅၼ်ႈလႄႈ ၸွမ်းတြႃးၼၼ်ႉ ႁႂ်ႈမၼ်းထုၵ်ႇမႅၼ်ႈမႃး ပိူဝ်ႈတႃႇၵမ်ႉၸွႆႈလွင်ႈၶတ်းၸႂ်ၶွင်လုၵ်ႈႁဵၼ်းၶဝ် ႁႂ်ႈလုၵ်ႈႁဵၼ်းၶဝ်ပေႃးယိၼ်းႁူႉဝႃႈ လွင်ႈဢၼ်ၶဝ်ၶတ်းၸႂ်သႂ်ႇႁႅင်းၽိုၵ်းၾွၼ်ႉမႃးၸိူဝ်းၼၼ်ႉ ဢမ်ႇသုမ်းပႅတ်ႈႁၢႆလၢႆလၢႆ။ ဝၢႆးသေပၢင်ၶေႉၶဵင်ႇယဝ်ႉ ႁူင်းႁဵၼ်းၶွင်ၵီႇထႃႇ လုၵ်ႈႁဵၼ်းၶဝ်ၵေႃႈ လႆႈၶတ်းၸႂ်လႄႈ ၼႄၼမ်ႉၵတ်ႉဢွၵ်ႇမႃးလႆႈလီတႄႉတႄႉ။ ၾၢႆႇတၢင်းရႃႇမႃႉၵေႃႈ လွမ်မႆႈၸႂ် မၼ်းၸင်ႇၶႂ်ႈၸတ်းၵၢၼ်ၵီႇထႃႇပႅတ်ႈၽႂ်းၽႂ်းယူႇ။ ၼႂ်းၽွင်းယၢမ်းၼၼ်ႉ ႁွင်းၶူးယႂ်ႇၵေႃႈ ၸင်ႇလႆႈၶဝ်ႈမႃးလၢတ်ႈၼႄၽႅၼ်ၵၢၼ်မၼ်းဝႃႈ ႁႂ်ႈရႃႇမႃႉလူင်းမိုဝ်းၼႂ်းပၢင်ပွႆးၶွပ်ႈၶူပ်ႇပီဢၼ်တေထိုင်ၼႆႉ လူၺ်ႈၵၢၼ်သူင်ႇၵူၼ်းၵႂႃႇတွၼ်ႈမွၵ်ႇမႆႉမၼ်းၼၢင်းလႄႈ ဢဝ်ငိုၼ်းၵွၼ်ႈယႂ်ႇပၼ်မၼ်းၼၢင်းသေ တႃႇပဵၼ်ၶေႃႈလႅၵ်ႈလၢႆႈ ႁႂ်ႈၵီႇထႃႇဢွၵ်ႇပႅတ်ႈတီႈႁူင်းႁဵၼ်းၼႆႉသေ ႁႂ်ႈမၼ်းၼၢင်းၵႂႃႇပဵၼ်ၶူးသွၼ်တီႈႁူင်းႁဵၼ်းသုၼ်ႇတူဝ်ဝႃႈၼႆ။ သမ်ႉဝႃႈ ၵူၼ်းၵေႃႉၼၼ်ႉ တေယိုၼ်ႈပၼ်ၶေႃႈလႅၵ်ႈလၢႆႈလီတၢၼ်ႇလႂ်ၵေႃႈယဝ်ႉ ၵူၺ်းၵႃႈ မၼ်းဢမ်ႇႁဵတ်းႁႂ်ႈၸႂ်မၼ်းၼၢင်းၵိူင်းၵႂႃႇၸွမ်းၶေႃႈလႅၵ်ႈလၢႆႈၼၼ်ႉလႆႈ။ ၸဝ်ႉဝၼ်းသိုပ်ႇမႃး ဝၢႆးသေမၼ်းၼၢင်းတိုၼ်ႇၶိုၼ်ႈမႃးယဝ်ႉ မၼ်းၼၢင်းၸင်ႇယိၼ်းႁူႉထိုင်လွင်ႈၽိတ်းပိူင်ႈဝႆႉမၢင်မဵဝ်း။ ယွၼ်ႉဝႃႈဝၼ်းမိူဝ်ႈၼႆႉ ပေႃႈမၼ်းၼၢင်းဢမ်ႇပႆႇတိုၼ်ႇ။ မိူဝ်ႈမၼ်းၼၢင်းၶဝ်ႈၵႂႃႇတူၺ်းၸမ်ၸမ်သေ ယိပ်းၵမ်းတူၺ်း မၼ်းၼၢင်းၸင်ႇႁူႉဝႃႈ ပေႃႈၶွင်မၼ်းၼၢင်း လႆႈတၢႆၽၢတ်ႇယၢၼ်မၼ်းၼၢင်းၵႂႃႇ ဢမ်ႇမီးဝၼ်းပွၵ်ႈၶိုၼ်းမႃးယဝ်ႉ။ လူၺ်ႈလွင်ႈဢၼ်ပေႃႈမၼ်းၼၢင်း လႆႈတၢႆၽၢတ်ႇၵႂႃႇၸိူင်ႉၼင်ႇၼႆ ၸင်ႇႁဵတ်းႁႂ်ႈမၼ်းၼၢင်း မီးလွင်ႈမွင်ၸႂ်တႄႉတႄႉ။ ၵူၺ်းၵႃႈ ဝၢႆးသေႁဵတ်းပၢင်မႃႇသႃႇ ၼႂ်းတွၼ်ႈၸဝ်ႉယဝ်ႉ ၽိူဝ်ႇထိုင်ဝၢႆးဝၼ်း မၼ်းၼၢင်းၵေႃႈ ၸင်ႇသိုပ်ႇမႃးႁဵတ်းၵၢၼ်တီႈႁူင်းႁဵၼ်းမိူၼ်ၵဝ်ႇ။ ထိုင်တီႈႁဵတ်းႁႂ်ႈလၢႆလၢႆၵေႃႉ တီႈလႆႈႁၼ်ၼင်ႇၼၼ် ၶဝ်ၸင်ႇဝူၼ်ႉဝႃႈ ၵီႇထႃႇၼႆႉ မၼ်းပႅၵ်ႇပိူင်ႈဝႆႉၼႆ။ ၵူၺ်းၵႃႈ ၶူးသုၸီႇလႃႇတႄႉ ဢမ်ႇပဵၼ်ၼင်ႇၼၼ်။ ၶဝ်ႁူႉပွင်ႇၸႂ်ထိုင်ၼႂ်းၵၢင်ၸႂ်ၶွင်ၵီႇထႃႇလီလီယူႇ ဝႃႈလွင်ႈမီးၼမ်ႉၸႂ်ပဵၼ်ၶူးၶွင်ၵီႇထႃႇၼႆႉ မၼ်းယိုင်ႈယႂ်ႇတၢၼ်ႇလႂ် ဢၼ်ဝႃႈၼၼ်ႉ။ သမ်ႉဝႃႈ တီႈၼႂ်းၸႂ်မၼ်းၼၢင်း တေမီးလွင်ႈတိူဝ်ႉဢူၵ်းမွင်ၸႂ်ယူႇ။ ၶူးသုၸီႇလႃႇၵေႃႈ ၸင်ႇလႆႈၶဝ်ႈၵႂႃႇပၼ်ႁႅင်းၵီႇထႃႇ တႃႇႁႂ်ႈၵီႇထႃႇႁူႉဝႃႈ မၼ်းၼၢင်းတိုၵ်ႉမီးၵေႃႉယူႇလႄႈ ဢမ်ႇမွင်ၸႂ်ယူႇဝႆႉၵေႃႉလဵဝ်။ တတ်းၸိူင်းမႃးတီႈရႃႇမႃႉ ဝၢႆးသေၽႅၼ်ၵၢၼ်မၼ်းၽိတ်းပိူင်ႈမႃးလၢႆလၢႆပွၵ်ႈ မၼ်းၸင်ႇတေဢဝ်လွင်ႈၵၢၼ်တွပ်ႇလိၵ်ႈၸၢမ်းၼမ်ႉၵတ်ႉ မႃးၸတ်းၵၢၼ်မၼ်းၼၢင်း လူၺ်ႈယိူင်းၸူးၵႂႃႇတီႈလုၵ်ႈႁဵၼ်း ဢၼ်ယၢမ်ႈထုၵ်ႇလိုပ်ႈဢွၵ်ႇႁူင်းႁဵၼ်းသေ ၵီႇထႃႇလႆႈႁွင်ႉၶဝ်ပွၵ်ႈၶဝ်ႈမႃးႁဵၼ်းၶိုၼ်းၼၼ်ႉ။ မၼ်းတေဢဝ်လွင်ႈၼႆႉသေ ႁႃတၢင်းၽိတ်းလုၵ်ႈဢွၼ်ႇၶဝ် ပိူဝ်ႈတႃႇႁႄႉႁၢမ်ႈ ဢမ်ႇပၼ်ႁႂ်ႈလုၵ်ႈဢွၼ်ႇၶဝ်မီးတိုဝ်ႉတၢင်းလႆႈၶဝ်ႈတွပ်ႇလိၵ်ႈ။ ၵူၺ်းၵႃႈ လိုၼ်းသုတ်းယဝ်ႉ လုၵ်ႈႁဵၼ်းၶွင်ၵီႇထႃႇၵူႈၵေႃႉၵေႃႈ လႆႈၶဝ်ႈပၢင်တွပ်ႇလိၵ်ႈပွၵ်ႈၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ ၶူးၾၢႆႇပၢႆးၼပ်ႉသွၼ် ၵေႃႉတီႈဢၼ်မႄးတူဝ်မႄးၸႂ်ပဵၼ်ၵူၼ်းလီၶိုၼ်းၼၼ်ႉ လႆႈဢဝ်ၽႅၼ်မိူၵ်ႈလိူင်ႇၼႆႉ မႃးတၢင်ႇလၢတ်ႈၼႄၵီႇထႃႇ ပိူဝ်ႈတႃႇႁႂ်ႈမၼ်းၼၢင်းႁႃသဵၼ်ႈတၢင်းၵႄႈလိတ်ႈလႆႈတၼ်း။ သိုပ်ႇသေၼၼ်ႉ ၵီႇထႃႇၵေႃႈ ၸင်ႇလႆႈသိုပ်ႇၾူၼ်းၵႂႃႇယွၼ်းတၢင်းၸွႆႈထႅမ်တီႈၵူၼ်းလူင်ၵေႃႉၼိုင်ႈ လူၺ်ႈတီႈလုၵ်ႈၸၢႆးၶဝ် လႆႈၽၢၼ်ႇၵၢၼ်ၽိုၵ်းၾွၼ်ႉ သင်ႇသွၼ်ပွၼ်ႈလီ တေႃႇၶဝ်ပေႃးလႅၵ်ႈလၢႆႈဢၵျၢင်ႉတၢင်းယၢမ်ႈပဵၼ်ၵူၼ်းလီမႃး ၸင်ႇႁဵတ်းႁႂ်ႈၵူၼ်းလူင်ၵေႃႉၼၼ်ႉ မီးလွင်ႈႁၢၼ်ႉၸႂ်လႄႈ ယိၼ်းၸူမ်းၶွပ်ႈၸႂ်ထိုင်ၶူးၵီႇထႃႇတႄႉတႄႉသေ ၶဝ်ၸင်ႇလႆႈၸွႆႈၵီႇထႃႇၶပ်းၶိုင်ပၢင်တွပ်ႇလိၵ်ႈၸၢမ်းၼမ်ႉၵတ်ႉပွၵ်ႈၼႆႉ ယဝ်ႉတူဝ်ႈၵႂႃႇလူၺ်ႈလီငၢမ်း။ မီးဝၼ်းၼိုင်ႈ သမ်ႉဝႃႈတေပဵၼ်ၶိင်ႇၶၢဝ်းပိၵ်ႉႁူင်းႁဵၼ်း ၵီႇထႃႇၵေႃႈ ယင်းတိုၵ်ႉသိုပ်ႇမႃးႁဵတ်းၵၢၼ်တီႈႁူင်းႁဵၼ်းယူႇၽဵၼ်ႈၽဵၼ်ႈ။ ၶူးသုၸီႇလႃႇၵေႃႈ ပဵၼ်ၶူးထႅင်ႈၵေႃႉၼိုင်ႈ တီႈႁဵတ်းပုၼ်ႈၽွၼ်းၶူးဢမ်ႇမီးဝၼ်းလိုဝ်ႈ။ ၵူၺ်းၵႃႈ မၼ်းၵေႃႈပဵၼ်လွင်ႈလီသေလၢႆ တီႈၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းဢၼ်ၶူးသုၸီႇလႃႇ တေလႆႈႁဵတ်းပုၼ်ႈၽွၼ်းၶူးပဵၼ်ဝၼ်းလိုၼ်းသုတ်းယဝ်ႉ ယွၼ်ႉၶဝ်လႆႈလိုဝ်ႈၼႃႈၵၢၼ်ယဝ်ႉ။ ၶူးသုၸီႇလႃႇ လႆႈလဝ်ႈၼႄၵီႇထႃႇဝႃႈ ၶဝ်မီးလွင်ႈယိၼ်းႁူႉဝႃႈ ၶဝ်ႁၵ်ႉၼိူဝ်ႁူင်းႁဵၼ်းၼႆႉတႄႉတႄႉ ယွၼ်ႉမၼ်းပဵၼ်ဢွင်ႈတီႈဢၼ်ၶူးသုၸီႇလႃႇ လႆႈထူပ်းတၢင်းႁၵ်ႉၸႅတ်ႈတီႈၼႆႈ လႄႈပဵၼ်ႁူင်းႁဵၼ်းဢၼ်လုၵ်ႈၸၢႆးၶဝ်ယၢမ်ႈၶိုၼ်ႈႁဵၼ်းတီႈၼႆႈ။ ဝၢႆးသေလုၵ်ႈၸၢႆးၶဝ်လႆႈႁပ်ႉၸုမ်ႈၶူးယဝ်ႉ ၶဝ်ၵေႃႈတေပွၵ်ႈမႃးပဵၼ်ၶူးသွၼ်တီႈႁူင်းႁဵၼ်းၼႆႉၸွမ်းမႄႈၶဝ်ဝႃႈၼႆ။ ၵူၺ်းၵႃႈ လွင်ႈဢမ်ႇမၼ်ႈဢမ်ႇၵိုမ်းၵေႃႈပေႃႇပဵၼ်မႃး လုၵ်ႈၸၢႆးၶဝ်လႆႈတၢႆယၢၼ်ၽၢတ်ႇလူၵ်ႈၼႆႉၵႂႃႇပႅတ်ႈဢွၼ်တၢင်း ၸင်ႇႁဵတ်းႁႂ်ႈၶူးသုၸီႇလႃႇ လႆႈတိူဝ်ႉဢူၵ်းမွင်ၸႂ်တႄႉတႄႉ။ ၽွင်းယၢမ်းၼင်ႇၼၼ် ၵီႇထႃႇၸင်ႇမွၵ်ႇလၢတ်ႈလွင်ႈတႄႉႁႂ်ႈၶူးသုၸီႇလႃႇလႆႈႁူႉ ဝႃႈလုၵ်ႈၸၢႆးၶွင်ၶူးသုၸီႇလႃႇ ပဵၼ်ၵေႃႉႁၵ်ႉၵၼ်တင်းမၼ်းၼၢင်း လႄႈၶဝ်ၵေႃႈပဵၼ်လွင်ႈတၢင်းဢၼ်လမ်ႇလွင်ႈ တီႈႁဵတ်းႁႂ်ႈၵီႇထႃႇလႆႈတႅပ်းတတ်းသဵၼ်ႈၸႂ်ဢွၵ်ႇယၢၼ်တပ်ႉသိုၵ်းမႃးသေ မႃးႁဵတ်းၶူးသွၼ်ၼႂ်းႁူင်းႁဵၼ်းတီႈၼႆႈ။ သိုပ်ႇသေၼၼ်ႉဢမ်ႇႁိုင် ၵီႇထႃႇၸင်ႇထုၵ်ႇၸဝ်ႈၼႃႈတီႈႁၢၼ်ၶဝ်ၺွပ်းမၼ်းၼၢင်းၵႂႃႇ ၼႂ်းတၢင်းၽိတ်းဢမူႉ ၸႂ်ႉတိုဝ်းဢမ်ႇၼၢတ်ႈပူၼ်ႉပႅၼ်ၼႃႇၽႅဝ် လႄႈ ၵူၼ်းၵေႃႉဢၼ်ယူႇပႃႈလင်လွင်ႈၼႆႉတႄႉ ပဵၼ်ရႃးမႃးၼၼ်ႉယဝ်ႉ။ မိူဝ်ႈၵီးထႃးဢမ်ႇပႆႇလႆႈၵႂႃႇၶိုၼ်ႈလုမ်းတြႃးၼၼ်ႉ ၸင်ႇမီးၵူၼ်းဝၢၼ်ႈလႄႈလုၵ်ႈႁဵၼ်းၶဝ် ဢွၵ်ႇမႃးၼႄၵၢင်ၸႂ် တႃႇၸွႆႈႁႂ်ႈၵီးထႃးလွတ်ႈပူၼ်ႉဢမူႉတၢင်းၽိတ်းဢၼ်ၼႆႉ။ သမ်ႉဝႃႈၸဝ်ႈၼႃႈတီႈႁၢၼ်ၶဝ် တေဢွၵ်ႇမႃးလၢတ်ႈတၢၼ်ႇလႂ်ၵေႃႈ ၶဝ်တိုၼ်းဢမ်ႇယွမ်းထွႆလႄႈ တေတေႃႇသူႈၸွမ်းၵီးထႃးႁႂ်ႈထိုင်တီႈသုတ်းဝႃႈၼႆ။ ၵူၺ်းၵႃႈ ၵၢမ်ႇလီ တီႈလွင်ႈၼႆႉပဵၼ်ၶၢဝ်ႇယႂ်ႇသေ ႁဵတ်းႁႂ်ႈလႅင်ႇၶၢဝ်ႇလၢႆလၢႆတီႈ မီးလွင်ႈသူၼ်ၸႂ်ၼႂ်းလွင်ႈၼႆႉလႄႈ ၸဝ်ႈၼႃႈတီႈႁၢၼ်ၶဝ် ၸင်ႇဢမ်ႇႁတ်းၸႂ်ႉလွင်ႈတုမ်ႉတိူဝ်ႉႁၢဝ်ႈႁႅင်းတေႃႇၵူၼ်းမိူင်း။ ၼႂ်းၽွင်းယၢမ်းၼၼ်ႉၼင်ႇၵဝ်ႇ ၶူးၽလႃႉၵေႃႈ လႆႈႁႃၽူႈတၢင်လၢတ်ႈ တႃႇမႃးၸွႆႈဢမူႉၶွင်ၵီးထႃး။ ၵူၺ်းၵႃႈ ၽူႈတၢင်လၢတ်ႈၵေႃႈ သပ်းလႅင်းၼႄဝႃႈ လွင်ႈယၢပ်ႇတႄႉတႄႉ ဢၼ်တေၸွႆႈၵီးထႃးလႆႈ ယွၼ်ႉမၼ်းၼၢင်းလႆႈၸႂ်ႉတိုဝ်းဢမ်ႇၼၢတ်ႈပူၼ်ႉပႅၼ်တႄႉတႄႉဝႃႈၼႆ။ ၸဝ်ႉဝၼ်းသိုပ်ႇမႃး ၸဝ်ႈၼႃႈတီႈႁၢၼ်ၶဝ် ယင်းပႆႇၸၢင်ႈဢွၼ်ဢဝ်ၵီးထႃးၵႂႃႇၶိုၼ်ႈလုမ်းတြႃး ယွၼ်ႉပိူဝ်ႈၵူၼ်းဝၢၼ်ႈလႄႈလုၵ်ႈႁဵၼ်းၶဝ် ပိၵ်ႉသဵၼ်ႈတၢင်းဝႆႉ။ မိူဝ်ႈၽွင်းၸိူဝ်းၶဝ်တိုၵ်ႉတေႃႇသူႈၼႄၵၢင်ၸႂ်ယူႇၼၼ်ႉ ၶေႃႈတွပ်ႇလိၵ်ႈၸၢမ်းၼမ်ႉၵတ်ႉၵေႃႈ လႆႈပိုၼ်ၽႄႈဢွၵ်ႇမႃး။ မိူဝ်ႈလုၵ်ႈႁဵၼ်းၶဝ်ပိုတ်ႇတူၺ်းၶေႃႈတွပ်ႇၼၼ်ႉ ၸိူဝ်းၶဝ်ၵေႃႈ ပဵၼ်ဢၼ်ၸူမ်းသိူဝ်းၸႂ်ၽႂ်မၼ်းတႄႉတႄႉ။ ယွၼ်ႉၶေႃႈတွပ်ႇၸၢမ်းၼမ်ႉၵတ်ႉၼၼ်ႉ လုၵ်ႈႁဵၼ်းၶဝ်တွပ်ႇလႆႈဢွၵ်ႇမႃးလႆႈလီတႄႉတႄႉ။ လူၺ်ႈၶေႃႈတွပ်ႇၸၢမ်းၼမ်ႉၵတ်ႉၼႆႉသေ လုမ်းတြႃးၸင်ႇတႅပ်းတတ်းႁႂ်ႈၵီးထႃး လုတ်ႇပူၼ်ႉဢွၵ်ႇတၢင်းၽိတ်းဢမူႉၼႆႉၵႂႃႇလႆႈ လႄႈ လွင်ႈလဝ်ႈလၢတ်ႈၸိူင်းႁူဝ်ၼႆႉၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ ၼႂ်းတၢင်းဝူၼ်ႉၶွင်ၵူၼ်းၵေႃႉတီႈပဵၼ်ၶူး ဢမ်ႇထုၵ်ႇလီတႅပ်းတတ်းဝႃႈ လုၵ်ႈႁဵၼ်းၵေႃႉလႂ်ငိူဝ်ႈ လႄႈ ဢမ်ႇထုၵ်ႇလီလၢတ်ႈဝႃႈ လုၵ်ႈႁဵၼ်းၵေႃႉလႂ်ဢမ်ႇဢွင်ႇမၢၼ်လႆႈ။ ၵူၼ်းပဵၼ်ၶူးထုၵ်ႇလီဝူၼ်ႉယူႇတႃႇသေႇ ယွၼ်ႉၽွၼ်းလႆႈတၢင်းၵၢၼ်ႁဵၼ်းႁူႉ ပဵၼ်လွင်ႈလူဝ်ႇလႆႈဢဝ်ပုၼ်ႈၽွၼ်းၼင်ႇတဵမ်တဵမ်ထူၼ်ႈထူၼ်ႈၶွင်ၵူၼ်းၵေႃႉတီႈပဵၼ်ၶူး။ သင်တႆးၵေႃႉၶဝ်မီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ယႃႇလိုမ်းပၼ်ၶွမ်ႇမႅၼ်ႉၶဝ်ႈမႃးဢုပ်ႇလၢတ်ႈတေႃႇၵၼ်ၶႃႈၼႃ။ သင်တႆးၵေႃႉႁဝ်းၶဝ်လႆႈၸႂ်လွင်ႈၶႃႈႁဝ်းလဝ်ႈၸိူင်းယူႇၼႆၸိုင် ၶႅၼ်းတေႃႈၼဵၵ်းဝႆႉပၼ် သပ်ႉသၶရၢႆႉ လႄႈ ၼဵၵ်းပၼ်လၢႆႉ တႃႇပဵၼ်ႁႅင်းၸႂ်လီလီပၼ်ၵၼ်သေ မီးႁႅင်းၸႂ်သိုပ်ႇႁဵတ်းၵႂႃႇတၢင်းၼႃႈၼၼ်ႉထႅင်ႈသေၵမ်း။ ၼပ်ႉယမ်ထိုင်ၵူႈၵေႃႉသေ မႂ်ႇသုင်ၶႃႈ။